မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 10 လိူၼ်ထူၼ်ႈထီႉ 10 ပီ 2023 ၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼႃ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇၵေႃႈဝႃႈထႅင်ႈယဝ်ႉၼႆၶႃႈၼႆႉၼႃ။ ၶႃႈ ဢၼ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၸၢႆးႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ဢႃႇယုလႆႈ 19 ပီၼႆၶႃႈ ဝႃႈၼႆၼႃ ႁႅမ်တၢႆပႅတ်ႈ ဢၼ်ပဵၼ်ၽူႈၼင်ႈလုမ်းၵဝ်ႇ တႅၼ်းမၢၵ်ႉ ႁေၵေႃႈ ဢဝ်ၶၢပ်ႈတူဝ်ၼႆႉ ယိတ်ႉဝႆႉတီႈၼႂ်းႁွင်ႈၼမ်ႉသေလႄႈ ဢဝ်ၶူဝ်းၶွင်ငိုၼ်းၶမ်းပိူၼ်ႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၶႃႈ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 10 ပီ 2023 ၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉၼႆၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸွမ်းတီႉၺွပ်းတူဝ် ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ဢႃႇယုလႆႈ 19 ပီၼႆၶႃႈၼေႃႈ ဢၼ်ႁဵတ်းတီႈၽူႈၼင်ႈလုမ်း တႅၼ်းမၢၵ်ႉၼႆၶႃႈၼေႃႈ။ တေလႆႈဝႃႈ ဢၼ်တီႈမၼ်းၸၢႆးႁဵတ်းၼႆႉၼႆၵေႃႈ ပဵၼ်ဢၼ်တီႈၵျၢမ်းတႄႉတႄႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁႅမ်ပႅတ်ႈ ႁေၵေႃႈ ဢဝ်ယိတ်ႉဝႆႉတီႈၼႂ်းႁွင်ႈၼမ်ႉ တီႈၼႂ်းႁိူၼ်း ႁဵတ်းၸိူင်ႉၼႆ ႁေၵေႃႈ လႆႈႁူႉထႅင်ႈဝႃႈ ၶဝ်သွင်ၵေႃႉၼႆႉၵေႃႈ မိူၼ်ၸိူင်ႉမီးလွင်ႈဢုပ်ႇၵၼ် ၵဝ်းၵၼ် ႁဵတ်းၸိူင်ႉၼႆၶႃႈဢေႃႈၶႃႈ။ ႁေၵေႃႈ မိူဝ်ႈဢွၼ်တၢင်းတီႈမၼ်းၸၢႆးတေႁႅမ် ဢဝ်မိတ်ႈတႅင်းတီႈဢၼ်ၵူၼ်းၵေႃႉၼႆႉၼႆႉၶႃႈၼႃ ၵေႃႈတဵၵ်းတဵင် မိူၼ်ၸိူင်ႉဝႃႈ ႁႂ်ႈလၢတ်ႈၼႄ ပၢတ်ႉသ်ဝိူတ်ႉ မၢႆပၢၼ်ႇ မၢႆယေးငိုၼ်းၼႆၶႃႈဢေႃႈ။ ၽိူဝ်ႇဝႃႈလႆႈမၢႆလပ်ႉ မၢႆပၢၼ်ႇၼၼ်ႉယဝ်ႉၼႆၵေႃႈ တႅင်းထိုင်တီႈပေႃးလူႉသဵင်ႈသၢႆၸႂ်။ ပေႃးယဝ်ႉၵေႃႈ မၼ်းၸၢႆးၼႆႉတႄႉၵေႃႈ ပၢႆႈၵႂႃႇတၢင်းလႅၼ်လိၼ် တၢင်းပွတ်းတွၼ်ႈၵဵင်းႁၢႆး ဝႃႈၸိူင်ႉၼင်ႇၼႆၶႃႈ။ ၵူၼ်းၵေႃႉတီႈဢၼ်လူႉသဵင်ႈၵႂႃႇၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၼၢႆးဝိၸိတ်ႉ ဢႃႇယုလႆႈ 63 ပီၼႆၶႃႈဢေႃႈ။ မိူဝ်ႈဢွၼ်တၢင်းၼႆႉတႄႉၵေႃႈ ပဵၼ်ၽူႈၼင်ႈလုမ်း ၶွင်တႅၼ်းမၢၵ်ႉ ဝႃႈၸိူင်ႉၼႆၶႃႈၼႃ။ ဢေႃႈ ထုၵ်ႇၺႃးတႅင်းတီႈၼႃႈဢူၵ်းသၢမ်ႁွႆးၼႆၶႃႈ။ ပေႃးယဝ်ႉၵေႃႈ ထုၵ်ႇၺႃးဢဝ်ၶၢပ်ႈတူဝ်ၼႆႉၶႃႈၼႃ ပႅတ်ႈဝႆႉတီႈၼႂ်းႁွင်ႈၼမ်ႉၸၼ်ႉသွင်ၼႆၶႃႈၼေႃႈ။ ထုၵ်ႇၺႃးပႅတ်ႈဝႆႉပဵၼ်လၢႆဝၼ်းၼၼ်ႉၶႃႈၼေႃႈ။ ဢၼ်ၶၢပ်ႈတူဝ်ၼႆႉ သမ်ႉပေႃးၵႆ ပေႃးမီးသဵင်ဢၢႆယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်တီႈႁိူၼ်းထၢဝ်းႁဝ်းၶႃႈၼေႃႈ ဢၼ်မီးဝႆႉယူႇတီႈ ဝၢၼ်ႈဝိဝ်းမႆႉ သွႆးဝိၽႃႇဝတီႇရၢင်ႇသိတ်ႉ သဵၼ်ႈတၢင်းဝိၽႃႇဝတီႇရၢင်ႇသိတ်ႉ ယၢၼ်ၸွမ်ၽူၼ် မိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆးၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်တႄႉၵေႃႈ ၶၢတ်ႈလၢမ်းဝႃႈ ဢၼ်ၵူၼ်းဢၼ်ႁဵတ်းတီႈမၼ်းၼႆႉ ပဵၼ်ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ႁေလႄႈ ဢၼ်လႆႈႁူပ်ႉထူပ်းၶၢပ်ႈတူဝ်မၼ်းၸၢႆးၼႆႉတႄႉၵေႃႈ ႁူပ်ႉထူပ်းမိူဝ်ႈဝၼ်းထီႉ 8 ၶၢဝ်းယၢမ်းၵၢင်ၼႂ် ဝႃႈၼင်ႇၼႆၶႃႈ။ ၽိူဝ်ႇဝႃႈထိုင်မႃးၶၢဝ်းယၢမ်း 10 မူင်းၶႃႈၼေႃႈ 10 မူင်း ဝၼ်းထီႉ 9 လိူၼ်ထူၼ်ႈ 10 ပီ 2023 ၼႆႉၼႆၵေႃႈ လႆႈႁပ်ႉႁူႉၶၢဝ်ႇငၢဝ်းၶိုပ်ႈၼႃႈထႅင်ႈဝႃႈ ၸဝ်ႈၼႃႈတီႈၶဝ် လႆႈၸွမ်းတီႉၺွပ်း လႆႈႁူႉၸိုဝ်ႈမၼ်းယဝ်ႉၼႆၶႃႈၼေႃႈ။ ႁႅင်းၵၢၼ်ယၢၼ်မိူင်းၵေႃႉၼၼ်ႉ ၸိုဝ်ႈႁွင်ႉဝႃႈ ၸၢႆးမူဝ်း မိၼ်ႉမူဝ်းၼႆၶႃႈဝႃႈၼႃ။ ဢၼ်တႅမ်ႈဝႆႉဢင်းၵိတ်ႉၼႆႉပဵၼ် SAI ယဝ်ႉၵေႃႈ MYAT MOE ၼႆၶႃႈၼေႃႈ။ ၸၢႆးမျၢတ်ႈမူဝ်းၼႆၼေႃႈ ဢႃႇယုလႆႈ 19 ပီ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပီ 2023 တေႃႇပေႃးထိုင်ဝၼ်းထီႉ 28 လိူၼ်ထူၼ်ႈ 9 ဢၼ်တီႈပူၼ်ႉမႃးၼၼ်ႉၼႆၶႃႈၼေႃႈ ၸဝ်ႈၼႃႈတီႈၶဝ်ၵေႃႈ ၶၢတ်ႈလၢမ်းဝႃႈ ၽူႈၸၢႆး ၸၢႆးမျၢတ်ႈမူဝ်းၼႆႉၶႃႈၼႃ ၸႂ်ႈဝႃႈ ၸၢႆးမျၢတ်ႈမူဝ်းၼႆႉ ၵႂႃႇတီႈႁိူၼ်း ဢၼ်လုင်းၵေႃႉၼႆႉႁေ ပေႃးယဝ်ႉၵေႃႈ ဢၼ်ပဵၼ်လုင်းၵေႃႉၼႆႉၵေႃႈ ပိုတ်ႇၽၵ်းတူႁေၵေႃႈ မိူၼ်ၸိူင်ႉဝႃႈ ၶဝ်ႈမႃးတီႈၼႂ်းႁိူၼ်းႁေၼၼ်ႉၵႂႃႇ။ ၽိူဝ်ႇဝႃႈမႃးယူႇတီႈၼႂ်းႁိူၼ်းၸွမ်းၵၼ်ယဝ်ႉ မိူၼ်ၸိူင်ႉၶဝ်သွင်ၵေႃႉၼႆႉ မိူၼ်ၼင်ႇဝႃႈ ၶဝ်ဢုပ်ႇၵၼ် ဢုပ်ႇၵၼ်ႁဵတ်းၼႆၼႆႉ ဢုပ်ႇၵၼ်ၵဝ်းၵၼ်ႁဵတ်းၸိူင်ႉၼႆ ယဝ်ႉၵေႃႈ လႅပ်ႈတေဢုပ်ႇဢူဝ်းၵၼ် ဢမ်ႇတူၵ်းလူင်းၵၼ်လႆႈႁႃႉသင်ႁႃႉ ႁဵတ်းၼႆ ထိုင်ၶၼ်ႈတီႈႁဵတ်းႁၢႆႉတီႈၵၼ်ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ ႁဵတ်းၼႆဢေႃႈ။ ၽိူဝ်ႇဝႃႈ ဢၼ်လုင်းၼၼ်ႉသဵင်ႈၵႂႃႇယဝ်ႉၼႆၵေႃႈ ဢဝ်ၵႂႃႇပႅတ်ႈဝႆႉတီႈႁွင်ႈၼမ်ႉၸၼ်ႉသွင်ၼႆၶႃႈ။ ပေႃးယဝ်ႉၵေႃႈ မၼ်းၸၢႆးတႄႉၵေႃႈ ပၢႆႈၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ ၼေႃႈ။ ပၢႆႈၵႂႃႇၶီႇလူတ်ႉထႅၵ်ႉသီႇ ယဝ်ႉၵေႃႈ ပၢႆႈၵႂႃႇ ႁဵတ်းၸိူင်ႉၼႆၶႃႈ။ ပၢႆႈၵႂႃႇႁေ ယဝ်ႉၵေႃႈ ၵႂႃႇဢဝ်ငိုၼ်းၼႂ်းပၢၼ်ႇ ၼႂ်းယေးငိုၼ်းႁေ သိုပ်ႇၼၼ်ႉၵေႃႈ လႆႈၶီႇၵႃး ယဝ်ႉၵေႃႈ ၵႂႃႇတၢင်းပွတ်းတွၼ်ႈ မႄႈသၢႆ တႃႈၶီႈ မႄႈသၢႆ တီႈၸႄႈတွၼ်ႈၵဵင်းႁၢႆး ဝႃႈၼင်ႇၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၸဝ်ႈၼႃႈတီႈၶဝ်ၼႆႉတႄႉၵေႃႈ ၸွမ်းတီႉၺွပ်းတူဝ်ယူႇ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ဢၼ်တီႈသိုဝ်ႇၶၢဝ်ႇထႆးၶဝ်ၼႆႉတႄႉၵေႃႈ ပိူၼ်ႈၵေႃႈတႅမ်ႈဝႆႉ ၸိူင်ႉၼႆၶႃႈၼႃ။ ၶေႃႈမုၼ်းလွင်ႈတၢင်းမၼ်းၼႆႉ ပဵၼ်ဝႆႉႁဵတ်းၼႆၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၼၼ်ႉၼႃႇဝႃႈ လၢႆလၢႆၵေႃႉ လၢႆလၢႆၵူၼ်း ပိူၼ်ႈထွမ်ႇၶၢဝ်ႇငၢဝ်းဢၼ်ၼႆႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼႃ။ ပဵၼ်ၸႂ်ဢမ်ႇလီၸွမ်းၼႆႉ ၸိူင်ႉႁိုဝ်ၼႆ မၼ်းပဵၼ်ၶၢဝ်ႇယႂ်ႇၶႃႈၼေႃႈ။ ပဵၼ်ၵူၼ်းၼွၵ်ႈမိူင်းၸိူင်ႉၼႆ ပေႃးယဝ်ႉၵေႃႈ ပဵၼ်ၵူၼ်းၼင်ႈလုမ်းၸိူင်ႉၼႆပႃးၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထုၵ်ႇၺႃးႁဵတ်းႁၢႆႉႁႄႉၼႄ ထုၵ်ႇၺႃးႁဵတ်းႁၢႆႉ လိူၵ်ႈလိူၵ်ႈ ၵူၼ်းဢၼ်ႁဵတ်းႁၢႆႉၼၼ်ႉသမ်ႉ ပဵၼ်ႁႅင်းၵၢၼ်ယၢၼ်မိူင်းထႅင်ႈ ႁဵတ်းၸိူင်ႉၼႆၶႃႈ။ မၼ်းၵေႃႈ ၼၼ်ႉဢေႃႈဝႃႈ မိူဝ်ႈလဵဝ်ၼႆႉ တၢင်းၾၢႆႇသိုဝ်ႇၶၢဝ်ႇထႆးၶဝ်တႄႉၵေႃႈ ၶဝ်တႅမ်ႈဝႆႉဝႃႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၸိူင်ႉၼၼ်ၶႃႈၼႃႇၼေႃႈ။ ပီႈၼွင်ႉၶႃႈ မၢင်ၵေႃႉၵေႃႈ တေမီးၵႂၢမ်းထၢမ်ဝႃႈ သမ်ႉပဵၼ်ၸၢဝ်းၶိူဝ်းသင်လႃႇၼႆၵေႃႈ ထွမ်ႇတူၺ်းဢဝ်ၸိုဝ်ႈၼၼ်ႉၶႃႈၼႃႇ။ ၸိုဝ်ႈၼႆႉ ၶဝ်တႅမ်ႈဝႆႉၼႆႉပဵၼ် ၸၢႆးမျၢတ်ႈမူဝ်း ၼႆဝႃႈၼႃႇ SAI MYAT MOE ၼႆၼေႃႈ ဢႃႇယုလႆႈ 19 ပီ ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ႁၼ်ထိုင်ၸိူင်ႉႁိုဝ်ၶႃႈၼေႃႈ ၵေႃႈၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၼၼ်ႉၼႃႇဝႃႈ လၢႆလၢႆၵေႃႉ တီႈပိူၼ်ႈပၼ်တၢင်းႁၼ်ထိုင်တႄႉ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ပဵၼ်ၵူၼ်းၼွၵ်ႈမိူင်းၼၼ်ႉၶႃႈၼႃႇ ပဵၼ်ထိုင်ၽူႈၼင်ႈလုမ်းၵမ်းလဵဝ်ၼႆ မၼ်းၵေႃႈတုမ်ႉတိူဝ်ႉ သရေႇၼႃႈတႃ သရေႇၼႃႈတႃၶွင်မိူင်းထႆး ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈ မႆႈၸႂ်ဝႃႈ ပေႃးဝႃႈပဵၼ်ႁႅင်းၵၢၼ်ယၢၼ်မိူင်းထႅင်ႈသေလႄႈ ၵူဝ်ပိူၼ်ႈၶဵင်ႈၶဵင်ႈၶႅင်ၶႅင်သေ ၵူတ်ႇထတ်းၵူၺ်းယဝ်ႉဝႃႈ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈ ႁဵတ်းၸိူင်ႉၼႆ ၵူဝ်ပိူၼ်ႈၶဵင်ႈၶႅင်သေလႄႈ ၵူတ်ႇထတ်းႁၢဝ်ႈႁႅင်းၵူၺ်းယဝ်ႉ ႁဵတ်းၼႆၼၼ်ႉၶႃႈၼႃႇ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ တႄႉတႄႉမၼ်းယဝ်ႉၼႆႉ မၼ်းၵေႃႈပဵၼ်ပၼ်ႁႃၵူၼ်းသွင်ၵေႃႉလႄႈႁိုဝ် ႁဵတ်းၼႆၼေႃႈ။ ၵေႃႈပၼ်တၢင်းႁၼ်ထိုင်ႁဵတ်းၼႆ မၼ်းတေမီးလွင်ႈတၢင်းမၼ်းယူႇသေလွင်ႈလွင်ႈယူႇ ႁဵတ်းၼႆ။ မၢင်ၵေႃႉၵေႃႈ ၶဝ်ပၼ်တၢင်းႁၼ်ထိုင်ႁဵတ်းၸိူင်ႉၼႆၶႃႈၼႃႇ။ ၵေႃႈၵမ်ႈၼမ်တႄႉၵေႃႈ ၵမ်ႈၼမ်တႄႉၵေႃႈ မႆႈၸႂ်ဝႆႉယူႇၼၼ်ႉၶႃႈၼႃႇၼေႃႈ ဝႃႈ ပေႃးဝႃႈမၼ်းပဵၼ်ႁဵတ်းၼႆႁဵတ်းလႄႈ တိမ်ႇသင်ၼႆ ပိူၼ်ႈၵေႃႈၶဵင်ႈၶႅင်ၵူတ်ႇထတ်းယူႇယဝ်ႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးထႅင်ႈသေၼႆ ၵူဝ်ပိူၼ်ႈတိူဝ်းၶဵင်ႈၶဵင်ႈၶႅင်ၶႅင်ႁဵတ်းၵေႃႈ ၵူတ်ႇထတ်းထႅင်ႈၵူၺ်းယဝ်ႉၼႆ ႁဵတ်းၸိူင်ႉၼႆၵေႃႈမီးၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ မိူဝ်ႈလဵဝ် လၢႆလၢႆတီႈလၢႆလၢႆတၢင်းၵေႃႈ ၾူၼ်တူၵ်းၶႃႈၼေႃႈ။ တီႈပီႈၼွင်ႉၶႃႈယူႇလူး ၸွင်ႇမီးၾူၼ်ၶႃႈႁိုဝ်ၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၢင်တီႈမၢင်တီႈၶႃႈၼေႃႈ ၵေႃႈတေၸၢင်ႈမီးပိူၼ်ႈႁွင်ႉဝႃႈၸိူင်ႉႁိုဝ် ၼမ်ႉထူမ်ႈၼႆၶႃႈၼေႃႈ။ ၵေႃႈႁႂ်ႈလႆႈသတိၵၼ်ၼႆၶႃႈ။ ယိၼ်းၸူမ်းၶႃႈ ယွၼ်းသူးယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ မႂ်ႇသုင်ၶႃႈ။